မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈလီႁူႉလႄႈ လီၾၢင်ႉ ၸိူဝ်းဢၼ်ၵႆႉၵိၼ် မူယၢင်ႈ ၼိူဝ်ႉယၢင်ႈ မူၵထႃႉ လႄႈ ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ မီးၵူၼ်းသၢမ်သီႇၵေႃႉၼႆႉၶႃႈၼေႃႈ မိူဝ်ႈၽွင်းတီႈၵိၼ်ၵျေႃႇၵိၼ်ဝၢၼ်ယူႇၼၼ်ႉၼႆႉ ယူႇယူႇၵေႃႈ ပဵၼ်လူမ်းလိုမ်းတူဝ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၾဵတ်ႉၶႃႈၼေႃႈ တဵၵ်းပၢၵ်ႇၼမ်ႉၼႆႉ ၶဝ်ၼႆႉၵေႃႈ လႆႈမႃးတႅမ်ႈတၢင်ႇပၼ် ၾၢင်ႉတိူၼ်ထိုင်ပၼ် ၵူၼ်းတီႈဢၼ်လႆႈၸႂ်ၵိၼ် ၼိူဝ်ႉပိင်ႈ ၼိူဝ်ႉယၢင်ႈ မူၵထႃႉ ဝႃႈသင်ဝႃႈၸိူဝ်းၼႆႉ ဢမ်ႇသင်ထုၵ်ႇၵေႃႈ ၸၢင်ႈထိုင်သၢႆၸႂ်လႆႈၼႃႇ ႁဵတ်းၸိူင်ႉၼႆၶႃႈၼေႃႈ။ လွင်ႈတၢင်းပိူင်ပဵၼ် ႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မိူဝ်ႈတႄႇတႄႇမၼ်းၼႆႉၼႆႉ ၶဝ်ၼႆႉၵေႃႈ မီးဢူၺ်းၵေႃႉၵၼ်ၶႃႈၼေႃႈ ၵေႃႈလႆႈၵႂႃႇသိုဝ်ႉ ဢၼ်ပဵၼ်ၼိူဝ်ႉ တီႈၼႂ်းၵၢတ်ႇတီႈၼိုင်ႈ တၢင်းပွတ်းတွၼ်ႈပၢင်ပူး ႁဵတ်းၸိူင်ႉၼႆဢေႃႈ မႃးၵိၼ်ၼၼ်ႉၶႃႈၼႃႇ။ မိူဝ်ႈၽွင်းၼင်ႇၼၼ်ၼႆႉၼႆႉၵေႃႈ မီးလုၵ်ႈဢွၼ်ႇယိင်း ဢႃႇယု 8 ၶူပ်ႇ ၸိူင်ႉၼႆၶႃႈၼႃႇ ၵေႃႈမီးၾၢင်ႁၢင်ႈ မိူၼ်ၸိူင်ႉၼင်ႇဝႃႈ မိုင်မိုင်ငဝ်ငဝ် ႁဵတ်းၼႆၼေႃႈ ယဝ်ႉၵေႃႈ တွင်ႉၶူၼ်ႉႁၢၵ်ႈ ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇမီးဢဵၼ် ဢမ်ႇမီးႁႅင်း လိုမ်းတူဝ် ႁဵတ်းၸိူင်ႉၼႆၶႃႈၼႃႇ။ ၽွင်းၼင်ႇၼၼ်ၵူၺ်းၼႆႉၵေႃႈ မီးၵူၼ်းထႅင်ႈလၢႆၵေႃႉ တီႈဢၼ်ၼင်ႈႁႅဝ်ၵိၼ်ၸွမ်းၵၼ်ယူႇၼၼ်ႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ ၼႃႈလပ်းသိင်ႇ တႃလပ်းသိင်ႇၶႃႈၼႃႇ။ ပေႃးယဝ်ႉၵေႃႈ ႁၢၵ်ႈၸိူင်ႉၼႆ ၸွမ်းဢၼ်တူဝ်ၶိင်းၵေႃႈ ဢမ်ႇမီးႁႅင်းဝႃႈႁင်ဝႃႈၼႆ ၵေႃႈထိုင်ၶၼ်ႈတီႈ ၼွၼ်းႁေယွၼ်း ၼွၼ်းႁေ ပႂ်ႉဢၼ်တၢင်းၸွႆႈထႅမ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ ၼႆႉၵေႃႈ ၵူၼ်းတီႈဢၼ်ႁၼ်တႂ်ႈၼႃႈတႂ်ႈတႃၼၼ်ႉၵေႃႈ ယိုၼ်ယၼ်ဝႃႈ ၵူၼ်းတီႈဢၼ်ပဵၼ်ၵႂႃႇၼၼ်ႉၶႃႈၼႃႇ ၶဝ်ၼႆႉၵေႃႈ တိုၵ်ႉမႃးၵိၼ်မူၵထႃႉ ၵိၼ်မူပိင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ပဵၼ်ၵႂႃႇၵူၺ်း ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမႃးၸွႆႈထႅမ်သေ ဢွၼ်ဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းယႃ ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ မိူဝ်ႈဝၼ်းထီႉ 26 ၼၼ်ႉၶႃႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၼႆႉၵေႃႈ ယင်းတိုၵ်ႉႁႃၶေႃႈမုၼ်းမၼ်းယူႇၼႆၶႃႈၼေႃႈ ဝႃႈ ယွၼ်ႉပိူဝ်ႈသင်လႄႈ ပဵၼ်ၸိူင်ႉၼႆၼႆၼၼ်ႉၶႃႈၼေႃႈ။ ပေႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ထတ်းယဝ်ႉၼႆၵေႃႈ တေမႃးပိုၼ်ၽႄႈပၼ်ထႅင်ႈၵမ်းၼိုင်ႈၶႃႈၼေႃႈ ဝႃႈယွၼ်ႉပိူဝ်ႈသင်လႄႈ ပဵၼ်ၸိူင်ႉၼႆဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼႃႇ။ ၼႆၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ ဝႃႈမၼ်းပဵၼ်သင် ယွၼ်ႉပိူဝ်ႈႁိုဝ် ၸိူင်ႉႁိုဝ်ၼႆၶႃႈၼႃႇ။ မၼ်းမီးယူႇပိူင်ပဵၼ်ပွၵ်ႈၼိုင်ႈၶႃႈၼႃႇ မၼ်းပဵၼ်ၽွင်းၶၢဝ်းၵၢတ်ႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပိူၼ်ႈၼႆႉၵေႃႈ ႁဵတ်းၵိၼ်ၼိူဝ်ႉယၢင်ႈ ႁဵတ်းၵိၼ်မူၵထႃႉၼႆႉ ၼႂ်းႁိူၼ်း ႁဵတ်းၸိူင်ႉၼႆၶႃႈၼႃႇ။ ႁိူၼ်းၼၼ်ႉသမ်ႉ မၼ်းတေပဵၼ်မိူၼ်ၸိူင်ႉၼင်ႇဝႃႈ ႁွင်ႈတီႈဢၼ်ပိၵ်ႉဝႆႉမူတ်း ပဵၼ်ႁွင်ႈမၢၼ်ႇဝႃႈႁင်ဝႃႈၼႆ မၼ်းမီးလူမ်းၶဝ်ႈလူမ်းဢွၵ်ႇၶႃႈၼႃႇ။ သေၵေႃႈ ဢၢႆၵႂၼ်းဢၼ်တီႈၸီႇၼိူဝ်ႉယၢင်ႈၼိူဝ်ႉလႄႈၸိူင်ႉၼႆ မၼ်းၵေႃႈဢွၵ်ႇမႃးတိၵ်းတိၵ်း သေၵေႃႈ မၼ်းႁဵတ်းႁႂ်ႈၵူၼ်းၼႆႉ မၼ်းဢမ်ႇၸၢင်ႈလႆႈႁပ်ႉဢွၵ်ႉသီႇၸဵၼ်ႇ ႁႃႉသင်ႁႃႉၵေႃႈဢမ်ႇႁူႉၼႃႇ ဢဝ်မိူင်းငဝ်ႈ ဢဝ်ဢမ်ႇယူႇလီၵၼ်ၵႂႃႇ ႁဵတ်းၸိူင်ႉၼႆၶႃႈၼႆၼႃႇ။ ၼႆၵေႃႈ ဢမ်ႇႁူႉဝႃႈ ဢၼ်ၸိူဝ်းၶဝ်ပဵၼ်ၼႆႉ ပဵၼ်ယွၼ်ႉပိူဝ်ႈႁင်ၼႆၶႃႈၼေႃႈ။ ဢမ်ႇႁူႉဝႃႈ ၸိူဝ်းၶဝ်ၵိၼ်ၼႆႉ ပဵၼ်တၢင်းၼွၵ်ႈႁႃႉ ဢမ်ႇၼၼ်ၵေႃႈ ပဵၼ်တီႈၼႂ်းႁွင်ႈ တီႈဢၼ်မၼ်းပိၵ်ႉဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ၵေႃႈ ပေႃးဝႃႈ ၾၢႆႇပၢႆးယူႇလီၶဝ် မႃးပိုၼ်ၽၢဝ်ႇယဝ်ႉၸိူင်ႉႁိုဝ် ယဝ်ႉၵေႃႈ တေလႆႈၾၢင်ႉၸိူင်ႉႁိုဝ်ၼႆၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈၼေႃႈ။ ၵေႃႈႁႂ်ႈၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်သေၵမ်းၶႃႈၼႃႇ ပီႈၼွင်ႉႁဝ်း။ ၶေႃႈဢေႃႈၶႃႈ မႂ်ႇသုင်ၶႃႈ။